တေႃႇတေႁတ်းၶီႇဝႆႉတူၺ်း။ သူၼ်သိူဝ်း သူၼ်သယၢမ်း ၵုင်းထဵပ်ႈ ၸိုင်ႈထႆး ယၢမ်ႈမႃးပွၵ်ႈဢွၼ်တၢင်းသုတ်း ႁဝ်းဢွၼ်ၵၼ်ၵႂႃႇတူၺ်းၸွမ်းၵၼ်ဝႃႈ ႁၢင်ႈလီၵႃႈႁိုဝ်။ ၼႂ်းၼႆႉ မီးတီႈထၢႆႇၶႅပ်းႁၢင်ႈလႄႈ တီႈလဵၼ်ႈတင်းၼမ်ၶႃႈ။ ၵႃႈဝႆႉၶဝ်ႈလႄႇၵႃႈႁိုဝ် ယဝ်ႉၵေႃႈ ပေႃးႁဝ်းၶႃႈတေၶီႇၶိူင်ႈလဵၼ်ႈၼႆ မီးၵႃႈၶၼ်ၸိူင်ႉႁိုဝ်လႄႈ ၵႂႃႇမႃးၸိူင်ႉႁိုဝ် ၵမ်းၼိုင်ႈတေလၢတ်ႈပၼ်တင်းသဵင်ႈၶႃႈ။ ႁဝ်းၶႃႈမႃးလႄႇၸွမ်းၵၼ်သၢမ်ၵေႃႉ ပီႈၶမ်းဢိင်ႇ ပီႈလႅင်းလႅတ်ႇ ယဝ်ႉၵေႃႈတင်းၶႃႈ။ တႄႇၶဝ်ႈမႃးၵေႃႈ သမ်ႉပေႃးသၢင်ႈလၢင်းလူင်ဝႆႉ။ ဢူဝ်း ႁၢင်ႈလီ။ ဢၼ်ၼႆႉတေပဵၼ်ၽၵ်းတူတၢင်းၶဝ်ႈမၼ်းၶႃႈ။ ၼွၵ်ႈမၼ်းၵေႃႈႁၢင်ႈလီၼႃႇ ပေႃးတၼ်းႁဝ်းယူႇၼွၵ်ႈမိူင်းယဝ်ႉၶႃႈဢေႃႈ။ ၽႂ်ယၢမ်ႈမႃးလႄႇတီႈၼႆႈယဝ်ႉၽွင်ႈ။ ၶႃႈမႃးမိူင်းထႆးမီး 4 ပီယဝ်ႉ တိုၵ်ႉႁႃယၢမ်ႈမႃးပဵၼ်ပွၵ်ႈဢွၼ်တၢင်းသုတ်း။ ၶႃႈယၢမ်ႈမႃးႁဵတ်းမႄႈဝၢၼ်ႈတီႈၼဝမိၼ်း မိူဝ်ႈ 3 ပီပူၼ်ႉမႃး။ မႃးယူႇလႆႈ 8 လိူၼ်ႁႄၵေႃႈ ဢမ်ႇႁူႉဝႃႈမၼ်းမီးတီႈလႄႇၸိူင်ႉၼႆ။ မီးၽႂ်ႁဵတ်းၵၢၼ်ထႅဝ်ၼႆႉလႄႈ ဢမ်ႇၼၼ် ယၢမ်ႈႁဵတ်းၵၢၼ်ထႅဝ်ၼႆႉမိူၼ်ႁဝ်းၽွင်ႈ။ တီႈၼႆႈၶဝ်တေႁၢင်ႈၶိူင်ႈဝႆႉၵူႈၼႅဝ်း။ ဢၼ်ၼႆႉၵေႃႈ ၶႂ်ႈငၢႆႈငၢႆႈၼႅဝ်းၸပၢၼ်ႇဝႆႉၶႃႈၼႃႇ။ သႅၼ်ႈသႅၼ်ႈသႂ်သႂ်သေၵေႃႈ သမ်ႉပေႃးသၢင်ႈလၢင်းလူင်ဝႆႉၶႃႈဢေႃႈ။ ပၢင်ႇႁူပၢင်ႇၸႂ်လီၼႃႇၶႃႈ။ ဢၼ်ၼႆႉတႄႉပဵၼ်လၵ်းဢီႈသင်ၵေႃႈဢမ်ႇႁူႉၶႃႈ။ ၼႂ်းၵၢင်ဝဵင်းၵုင်းထဵပ်ႈၵေႃႈမီးဢၼ်ၼိုင်ႈ။ ပေႃးတေမႃးလႄႇတီႈၼႆႈ ၼႄႉၼမ်းဝႃႈႁႂ်ႈမႃးမိူဝ်ႈၸဝ်ႉၶႃႈၼႃႇ။ ႁဝ်းၶႃႈမႃးၽႅဝ် 4 ၼႃႇရီတၢမ်းၶမ်ႈ တႄႉတႄႉမၼ်းၼႆ 6 မူင်းၵၢင်ၶမ်ႈပိူၼ်ႈတေပိၵ်ႉ။ တီႈၼႆႈမၼ်းၵႂၢင်ႈလႄႈ ပေႃးႁဝ်းၶႃႈမႃးၶမ်ႈၼႆ ႁဝ်းၶႃႈတေလဵၼ်ႈဢမ်ႇတၼ်းၸွတ်ႇ။ သင်မႃးလႄႇၺႃးမိူဝ်ႈၵူၼ်းၼမ်ႁႄၵေႃႈ လႆႈတေႃႇထႅဝ်ၼႆၼိုင်ႈၶႅၼ်းၼႃႇ တႃႇတေလႆႈလဵၼ်ႈၼႆႉဢမ်ႇငၢႆႈငၢႆႈ။ ပေႃးမႃးၸဝ်ႉတႄႉ ဢဝ်ၸႂ်လႄႇလႃႈ။ ၶႂ်ႈထၢႆႇၶႅပ်းႁၢင်ႈ ႁၢင်ႈလီလီဝႃႈၸိူင်ႉၼႆ တီႈၼႆႈႁၢင်ႈလီၼႃႇၶႃႈ။ ဢၼ်ၼိုင်ႈလႄႈဢၼ်ၼိုင်ႈၵေႃႈ ၶဝ်ႁဵတ်းဝႆႉၼႅဝ်းမၼ်းဢမ်ႇမိူၼ်ၵၼ်။ ထၢႆႇၵိုၵ်းၵႂႃႇၽၢႆႇလႂ်ၵေႃႈ ႁၢင်ႈလီၼႃႇ။ ၼႆႉႁဝ်းတမ်ႇပႆႇလႆႈသိုဝ်ႉဝႆႉမၼ်းၶဝ်ႈၵွၼ်ႇဢေႃႈၼႄႈ။ ၵႂႃႇၶီႇၶိူင်ႈဢၼ်ႁွင်ႉ ဢၢႆႈ ၼႆၼၼ်ႉၶႃႈ။ ႁွင်ႉႁႂ်ႈၸႂ်ၵေႃႉၼႆႉၵျေႃႇဢိတ်းၼႆဢေႃႈၼႄႈ။ မၼ်းတေႁႆႈဢေႃႈ။ ၵူၼ်းဢူၵ်းႁၵ်းၶဝ်တေႁႆႈ ၵေႃႈမၼ်းလႆႈႁႆႈၵႂႃႇႁႆႈၼိူဝ်ၶိူင်ႈၼၼ်ႉ ဢုၺ်ႇ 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 လူး။ ႁႃႉ။ ႁႂ်ႈမႃးလဵၼ်ႈသတၢႆႇၼႃႇ။ မိူဝ်ႈၼႆႉမႃးလႄႇတီႈသူၼ်သယၢမ်းၶႃႈ တေၵႂႃႇၶီႇၶိူင်ႈဢၼ်ၶီႇ ၶိူင်ႈလဵၼ်ႈ။ မိူဝ်ႈၼၼ်ႉၸႂ် လဵၼ်ႈၼမ်ႉ ၶိူင်ႈလဵၼ်ႈၼမ်ႉ ၸႂ်ႈဢေႃႈ ၸႂ်ႈဢေႃႈ။ တေႃႇတေႁတ်းၶီႇဝႆႉတူၺ်း။ မိူဝ်ႈဝၼ်းၼၼ်ႉၵႂႃႇၶီႇသလၢႆႇတိူဝ်ႇၼႆႉ ဢဝ်ၶႂ်ႈလၢပ်ႇဝႆႉ ၵေႃႈမႃးႁၢမ်ႈသုင်လိူဝ်သေၵဝ်ႇ ၵေႃႈမၼ်းလႄႈ ႁႄႉ ၼွင်ႉယၢမ်ႈမႃးႁႃႉ တီႈၼႆႈ။ ဢမ်ႇယၢမ်ႈမႃးႁႃႉ ပေႃႈၶႃႈ။ ဢမ်ႇယၢမ်ႈမႃး ပေႃႈပီႈ။ ပီႈၵေႃႈယၢမ်ႈလႄႇ တူၺ်းၵေႃႈဝႃႈ ဢမ်ႇယၢမ်ႈမႃးထိုင်သယၢမ်း။ သယၢမ်းၼႆႉ ၵႂၢင်ႈႁႅင်းၼႃႇၶႃႈၼႃႇ။ ၸႂ်ႈၶႃႈ။ ယဝ်ႉ မိူဝ်ႈၼႆႉၼႆႉ တိုၼ်းၸၢင်ႈၸႂ်ၶႃႈ တိုၼ်းၸၢင်ႈၸႂ်ၽႅၼ်ၵၢၼ်ႁွင်ႉဝႃႈ တီႈၼႆႈ တွၼ်ႈတႃႇပီႈၶမ်းဢိင်ႇၼႆႉ မႃးၶီႇၶိူင်ႈၵေႃႈ ၼႆႉ ႁႂ်ႈၵူၼ်းဢူၵ်းႁၵ်းၶဝ် ႁႂ်ႈပေႃးမီးတၢင်းသိူဝ်းၼႃႇၼေႃႈ။ ပေႃးယူႇႁင်းၵူၺ်း ယူႇႁင်းၵူၺ်း တီႈႁႂ်ႈလူၺ်ႈတီႈဢမ်ႇလႄႇလႆႈ ၵမ်းမႃးၼႆႉ တေႁွင်ႉႁႆႈႁင်းၵူၺ်း။ တေႁွင်ႉလႆႈ တေႁွင်ႉလႆႈတၢၼ်ႇႁိုဝ်လႄႈ မိူဝ်ႈၼႆႉ ႁႂ်ႈႁွင်ႉဢွၵ်ႇဝႃႈ မိူဝ်ႈၼႆႉဢေႃႈ။ ယဝ်ႉ တေၶိုၼ်းလၢတ်ႈၼႄၶႃႈၼႃႇဝႃႈ ပေႃးၶႂ်ႈမႃး တေလႆႈႁဵတ်းၸိူင်ႉႁိုဝ်လႄႈ တၢင်းၼႆႉမီးႁိမ်းထႅဝ်တီႈလႂ်ၶႃႈၼႃႇ။ ဢူဝ်း ႁၢင်ႈလီၼႃႇ။ ၵႂၢင်ႈႁႅင်းၼႃႇၶႃႈ တီႈထၢႆႇၶႅပ်းႁၢင်ႈၵေႃႈၼႃႇ ႁႅင်းၼႃႇ ထၢႆႇပေႃးဢမ်ႇယဝ်ႉဢမ်ႇဝႆႉဢဝ်ဢႃႈ။ ၸႂ်ႈဝႃႈ တမ်ႈပႆႇလႆႈၵႂႃႇလဵၼ်ႈ ထၢႆႇၶႅပ်းႁၢင်ႈ တမ်ႈပႆႇယဝ်ႉႁေၵမ်း။ ၸႂ်ႈၶႃႈဝႃႈ ပေႃးဝႃႈမႃးၼႆ မႃးၸဝ်ႉၸဝ်ႉၶႃႈၼႃႇ တီႈၼႆႈ တေပိၵ်ႉ 6 မူင်းတၢမ်းၶမ်ႈၶႃႈ။ ဢူဝ်ႇၶေႇ ၶႃႈ တေႁၢင်ႈၼႆၶႃႈ။ ဝူး။ တႃႇၶဝ်ႈတီႈၼႆႈတႄႉၵေႃႈ တေလႆႈသိုဝ်ႉဝႆႉမၼ်းႁေၵေႃႈ ၶဝ်ႈၵႂႃႇၶႃႈ။ တေၵႂႃႇၸူးတၢင်းလဵၼ်ႈၵူႈမဵဝ်းမဵဝ်း တေမီးၼႂ်းၼႆႈယဝ်ႉၶႃႈဢေႃႈ။ တေလၢင်းၼႆႉၽွင်ႈၼေႃႈ။ ยังไม่มีค่ะ ยังไม่มี อันนี้ลูกค้าจะเล่นเป็นสวนน้ำ สวนสนุก หรือว่ารวมหมดเลยคะ ฮะ อ๋อ ราคามีแบบไหนบ้าง ถ้าสวนน้ำอย่างเดียว 500 เครื่องเล่นอย่างเดียว 700 รวมหมดเลย อยู่ที่ราคา 1,000 บาท อันนี้เป็นชั่วโมงหรือว่ายังไงคะ อันนี้เล่นได้ทั้งวันค่ะ อ๋อ โอเค ၵႂႃႇသိုဝ်ႉတူဝ်တၢင်းၼႂ်း။ တႃႇၵႃႈၶဝ်ႈၵႂႃႇတီႈၼႆႈမၼ်းတႄႉၵေႃႈ တေပဵၼ် 150 ငိုၼ်းထႆးၶႃႈ။ ဢၼ်ၼႆႉပႆႇပႃးၶိူင်ႈလဵၼ်ႈသေမဵဝ်း။ ပေႃးၶႂ်ႈလဵၼ်ႈတင်းဝၼ်းႁေၵေႃႈ လဵၼ်ႈၵူႈမဵဝ်းဢိူဝ်ႈၼႆၵေႃႈ သိုဝ်ႉ 1000 ႁေၵေႃႈ တေလဵၼ်ႈလႆႈၵူႈဢၼ်ၸိူင်ႉၼႆၶႃႈ။ ဢမ်ႇၼၼ် ငိုၼ်းမၢၼ်ႈ 100,000 တေႃႇၼိုင်ႈၵေႃႉ ၵႃႈၶဝ်ႈၵႂႃႇလဵၼ်ႈၵူႈမဵဝ်းမဵဝ်း။ မိူဝ်ႈႁဝ်းတေၶဝ်ႈတီႈၼႆႈ ၶဝ်တေယွၼ်းတူၺ်းဝႂ်ႁဵတ်းၵၢၼ် ဢမ်ႇၼၼ် ဝတ်းႁဝ်းသေၶႃႈၼေႃႈ။ ပေႃးဝႃႈလိုမ်းပႃးတူဝ်တႄႉမၼ်းမႃးၵေႃႈ ဢဝ်ၶႅပ်းႁၢင်ႈမၼ်းၼႄလႆႈယူႇၶႃႈ။ တေပဵၼ်တီႈဢၼ်ပိူၼ်ႈၶီႇဢုတ်ႇၸႃႇၸိူင်ႉၼႆၶႃႈ။ ၸိူင်ႉႁဝ်းႁၼ်တီႈၼႂ်းၸိုင်ႈၵူဝ်းရီးယႃး မႄႈသွင်ႇၸုၼ်ႇၼႆႉ ၽၢႆႇၼႆႉသုင် သုင်ၼႆႉ မီးႁူဝ်သိူဝ်ႇ။ ဢၼ်ၼႆႉတေပဵၼ်ၼမ်ႉလူင်းမႃး လႆလူင်းမႃးၸိူင်ႉၼႆၶႃႈၼႃႇ။ မိူဝ်ႈၼၼ်ႉတႄႉ လႅပ်ႈတေပဵၼ်လဵၼ်ႈၼမ်ႉၼေႃႈ။ ၸႂ်ႈၶႃႈ။ ၶဝ်ႈမႃးၶမ်ႈဢိတ်းၼေႃႈ။ ၸႂ်ႈၶႃႈ။ ပေႃးဝႃႈမႃးၸဝ်ႉတႄႉ တေလႆႈဝႃႈလဵၼ်ႈလႆႈတင်းမူတ်းၼႃႇ။ ပေႃးဝႃႈႁဝ်းသိုဝ်ႉဝႆႉ 1000 ႁႂ်ႈၶဝ်ႈၼႆႉ ဢူဝ်းႁူဝ်း လႄႇလႆႈတင်းမူတ်း လႆႈတင်းဝၼ်း။ တေၵျေႃႇၼႃႇ။ ၸႂ်ၵေႃႈၸႂ်ႁဵတ်း။ Amazing! Amazing! လူဝ်ႇလႆႈလၢင်ႉၾူၼ်းမႃးလီလီငၢမ်းငၢမ်း ဢမ်ႇၸႂ်ႈလႆႈၾူၼ်းတဵမ်။ ပဵၼ်တီႈထၢႆႇၶႅပ်းႁၢင်ႈလၢႆလၢႆၶႃႈၼႃႇ။ ၸႂ်ႈဢႃႈ။ ၵႂၢင်ႈဝႃႈၵႂၢင်ႈ။ တၢင်းၼႂ်းၼႆႉလူး။ ႁႃး။ ဢဝ်ไง มาเถอะ ဢႃးလူဝ်း။ ဢႃးလူဝ်း။ ပႃးပီႈၵႂႃႇလဵၼ်ႈဢၼ်ၼႆႉၵႃႈ။ ဢိူဝ်ႈ တေပႃးၵႂႃႇလဵၼ်ႈဢၼ်ၼႆႉ တွင်ႉၶႃႈ တေဢမ်ႇႁတ်းၼႆႉၼႃႇ။ သုင်ႁႅင်းၼႃႇယဝ်ႉပီႈ။ ဢိူဝ်ႈ ၶႃႈ ပေႃး ၵူဝ်ၸႂ်ႁၢႆ။ ႁိုဝ် ယွၼ်းၼိုင်ႈမႂ်ႇၼႃႇ။ ပဵၼ်တႆးၵေႃႉ ပဵၼ်တႆးၵေႃႉ ၵႂႃႇ ၵႂႃႇၶီႇတူၺ်း။ ႁႄႇလူဝ်ႇ သင်ၵေႃႈႁွင်ႉႁႂ်ႈပဵၼ်လူမ်းဢႃႈၼႃႇ။ ပီႈၶမ်းဢိင်ဝႃႈ ဢမ်ႇႁတ်းၶီႇၼႆဝႃႈ။ တႄႉတႄႉ ၶႃႈၵေႃႈ ဢမ်ႇႁတ်းၶီႇၵွၼ်ႇၼႃႇ။ ၵူဝ်ၽၼ်ပၢႆႈ။ ႁဝ်းၵေႃႈၶီႇဢၼ်ပႆၼိူဝ်လိၼ်ၼေႃႈ။ ဢလူဝ်း လၢႆသၵၢၼ်ႉၼႆႉၵွၼ်ႇၼႃႇ။ ဢိူဝ်ႈ ပိူၼ်ႈႁွင်ႉ မႃးထိုင်သူၼ်သယၢမ်း တႄႇဝႃႈ မႃးၶီႇလူတ်ႉၾႆးႁေႃႈ ဢၼ်ၼႆႉ။ ဢိူဝ်ႈ မၼ်းတေမီးဢၼ်တၢင်ႇမဵဝ်းဝၢၼ်ႈၼႃႇၼေႃႈ။ ၸႂ်ႈၶႃႈ။ ဢေႃႈ ၼၼ်ႉ ၼွင်ႉၼႃႇ မိူဝ်ႈၵွၼ်ႇပီႈႁဝ်းၵေႃႈ ၵႂႃႇၸွမ်းၵၼ်ၸိူင်ႉၼႆၼႃႇ။ ဢူၺ်း မိူဝ်ႈၼႆႉမႃးႁွင်ႉၼႆႉ ဢူၺ်း ၸႂ်ႈဝႃႈမႃးယိပ်းမိုဝ်း ယိပ်းမိုဝ်းၵၼ်ႁႄတူၺ်း။ ၶွႆႈ ဢမ်ႇတၢပ်ႈလူဝ်ႇၶွႆႈပီႈၸိူင်ႉၼႆ။ ဢမ်ႇတၢပ်ႈလူဝ်ႇ ပေႃးဝႃႈၶွႆႈ ပေႃးဝႃႈႁူဝ်လူဝ်ႇႁႃးလၢင်းပႅတ်ႈႁႄၵေႃႈ ဢမ်ႇၶႂ်ႈႁႆႈထႅင်ႈၼႆတႄႉ။ ပီႈယၢမ်ႈယူႇၸိူင်ႉၼႆမႃး 3 ပီၵႂႃႇလႄႈၵေႃႈ ယိပ်းမိုဝ်းၵၼ်ၵႂႃႇလႃႈသေၼႃႇ။ ဢိူဝ်ႈ ႁႃၵေႃႉမႂ်ႇ ဢၼ်မႂ်ႇလီႁႄၼၼ်ႉ။ ဢၼ်ႁၼ်သုင်သုင်ၼႆႉၵေႃႈ လႅပ်ႈပဵၼ်ဢၼ်လဵၼ်ႈပႃးမိူၼ်ၵၼ်ၶႃႈၼႃႇ။ ၵူၺ်းၵႃႈ လဵၼ်ႈမဵဝ်းႁိုဝ်တႄႉ ဢမ်ႇႁူႉၵႂႃႇဝႃႈ။ ယဝ်ႉၵေႃႈ ၼႂ်းၼႆႉတေမီးဢၼ်လဵၼ်ႈႁႄၵေႃႈ လုၵ်ႉတီႈသုင်သုင် ယၢတ်ႇတူၵ်းလူင်းမႃး ၸိူင်ႉၼၼ်ပႃးထႅင်ႈၶႃႈဢေႃႈ။ ဢၼ်လဵၼ်ႈၼမ်ၼႃႇ တေပဵၼ်ဢၼ်လဵၼ်ႈဢၼ်ယႂ်ႇယႂ်ႇဝႃႈ ၸိူင်ႉၼႆႁႄၵေႃႈ ႁဵတ်းႁႂ်ႈၸႂ်ႁိူတ်ႇဝႃႈ ၸိူင်ႉၼႆၵမ်ႈၼမ်ၶႃႈၼႃႇ။ ဢၼ်ပဵၼ်ၽၢႆႇပွတ်းၼႂ်းၼႆႉၼႄႇ တႃႇၵူၼ်းမႃးလဵၼ်ႈယဝ်ႉပဵၼ်လူမ်းၼႆ မီးၶွင်ႉႁူင်းယႃပၼ်ႁႄၶႃႈၼႄႇ။ ဢိူဝ်ႈ ႁၢင်ႈႁႅၼ်းဝႆႉၵမ်းလဵဝ်။ ၶႂ်ႈယဝ်ႉဝႃႈ ဢၼ်ၼႃႇမေႃယႃႁဝ်း။ ဢဝ်လွႆးလွႆးၵႅၼ်ႇၵွၼ်ႇ လူင်းထွမ်ႇဝႃႈတႄႉ။ ၶဝ်ဝႃႈတႄႉ လီဢဝ်တူၺ်းၼႃႇ။ ၶႅင်ႇၼႆ ၼင်ႇႁိုဝ်ၼင်ႇမႃး။ ဝႃႈဢဝ်ဢႃႈပီႈ 2 မိၼိတ်ႉၵူၺ်းၼႆၼႃႇ 2 မိၼိတ်ႉၵူၺ်း။ ပီႈႁႃး ပီႈယၢမ်ႈလဵၼ်ႈ မၼ်းယႂ်ႇတၢၼ်ႇၼႆႉ ပီႈယင်းၵူဝ်။ ဢိူဝ်ႈ တူၵ်းၸႂ်တႄႉ ဢမ်ႇတၼ်းယဝ်ႉ ပိူၼ်ႈပေႃးယဝ်ႉၼႆ ဢိူဝ်ႈ ပၼ်ႇၵမ်းၵၼ်ၼႆႉပီႈ။ ဢလူဝ်း 2 ၼႃးထီး တူၺ်းလူးဝႃႈ ၵႂၢင်ႈဝႃႈၵႂၢင်ႈ ယၢဝ်းဝႃႈယၢဝ်း သုင်ဝႃႈသုင် ၶဝ်ဝႃႈ မိူဝ်ႈၵႆႈမၼ်းတၼ်းမီး 2 မိၼိတ်ႉၼႃႇ ပႃႈပႃႈ။ ဢိူဝ်ႈ ၸႂ်ႈ တၼ်းတဵမ် တၼ်းတဵမ်မိၼိတ်ႉၼႃႇ မိူဝ်ႈၵႆႈၼႃႇ။ ႁၢမ်ႈၸိူင်ႉၼႆၼႆႉ ႁၢမ်ႈႁဵတ်းၵႂႃႇ ပိၼ်ႈမႃးၸိူင်ႉၼႆဢႃႈ ပိၼ်ႈၵႂႃႇပိၼ်ႈမႃး ဢမ်ႇႁတ်းၶီႇ။ ပေႃးၵႂႃႇၼႆၵေႃႈလႆႈ ယင်းဝႃႈ ဢိူဝ်ႈ ပေႃးထမ်ၸႂ်လႆႈဢိတ်းၼိုင်ႈ။ ဢိူဝ်ႈ ပေႃးဢမ်ႇႁဵတ်း မၼ်းတိုၼ်ႇတဵၼ်ႈၼႃႇ ပီႈၵေႃႈ။ မႃးသိုဝ်ႉတူဝ် တွၼ်ႈတႃႇတေၵႂႃႇၶီႇတၢင်းလဵၼ်ႈ ငိုၼ်းထႆး 300 လဵၼ်ႈလႆႈတႃႇႁႃႈၵမ်း ၶႂ်ႈလဵၼ်ႈၶိူင်ႈၸိူင်ႉႁိုဝ်ၵေႃႈလႆႈၼႆၶႃႈ။ ပေႃးဢမ်ႇလႆႈမႃးလႄႇတင်းဝၼ်းၼႆ သိုဝ်ႉတူဝ်ၶဝ်ႈမၼ်းမႃးယဝ်ႉႁႄ ၶႂ်ႈလဵၼ်ႈၶိူင်ႈဢၼ်လႂ်ၵေႃႈ ႁဝ်းၵေႃႈၵႂႃႇသိုဝ်ႉတူဝ်ဝႆႉမၼ်း ပၼ်ၼႃႈၶိူင်ႈဢၼ်ႁဝ်းၶႂ်ႈလဵၼ်ႈၼၼ်ႉလႆႈၵမ်းလဵဝ်ၸိူင်ႉၼႆၶႃႈ။ တေၵႂႃႇၶီႇတူၺ်းဢၼ်သုင်သုင်ၼႆႉၶႃႈၼႃႇ ဢၼ်ၵူင်ႉၵူင်ႉၵၢင်ႉၵၢင်ႉၼႆႉၼႆႉ ၼႆႉၵေႃႈၶဝ်ႈမႃးယဝ်ႉၶႃႈ။ ၼႆႉပိူၼ်ႈၼၼ်ႉတိုၵ်ႉၶီႇဝႆႉယူႇ မၼ်းတိုၵ်ႉၵႂႃႇလွႆးလွႆးၵမ်းတႄႉပတ်ႉဢႃႈ ၵမ်းႁဝ်းလႆႈတေမိူၼ်ႁိုဝ်ဝႃႈတႄႉ။ ဢူဝ်ႈ ၼွင်ႉပဵၼ်လူမ်း။ တေမီးသၢႆၸိူင်ႉၼႆ တႂ်ႈဝၢၼ်ႈၶႃႁဝ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ႁဝ်းမႃးႁတ်းသႂ်ႇတီႈၼႆႈၼႆႉ သဵပ်ႇသႂ်ႇတီႈၼႆႈ ယဝ်ႉၵေႃႈ မၼ်းဢူဝ်ႇၶေႇဢေႃႈ ၸိူင်ႉၼႆ ယဝ်ႉၵေႃႈ ယိပ်းတီႈၼႆႈႁႂ်ႈၼႆၶႃႈၼႃႇ။ ၸဝ်ႈမၼ်းတေၶိုၼ်းမႃးမႄးပၼ်ယူႇၶႃႈ ၵမ်းၼိုင်ႈ ဢမ်ႇၸႂ်ႈယၢၼ်းယၢၼ်းၸိူင်ႉၼႆၵွၼ်ႇၶႃႈၼႃႇ။ ၸၢင်ႈမၢၵ်ႈၼႆႉၼႄႇ။ ဢိူဝ်ႈ ဢူဝ်ႇၶေႇ။ ၶိုၼ်ႈမႃးယဝ်ႉ။ ဢူဝ်ႈ ဢၼ်လႃႈလႃႈပႃႈပႃႈ။ ဢၢႆႈ ဢူၺ်း ၼႄႇဝိဝ်းႁၢင်ႈလီယဝ်ႉ ၼႄႇဝိဝ်းမိူင်းႁၢင်ႈလီယဝ်ႉ။ ဢၼ်ဢေႃႈ ထွၼ်ၼေႃႈ တီႈၼႆႈ။ ဢိူဝ်ႈ ပႃႈပႃႈ ဢူဝ်ႈ ပႃႈပႃႈ ပၢႆႉပၢႆႉၼႃႇ ထၢႆႇလူင်းၵၼ်ယဝ်ႉၶႃႈ။ ဢူၺ်း ဢူၺ်း။ ဢလူဝ်းလူဝ်း။ ၶူၼ်တႃၼွင်ႉ ပေႃးတေတူၵ်းဢႃႈ။ ၶီႇတၢင်းၼႃႈၼႆႉ ပေႃးၸႂ်ႈလႆႈ။ တမ်ႇတၼ်းႁၼ်ထႅင်ႈဢႃႈၼႆႉ။ ၶူၼ်တႃၶႃႈ ပေႃးတူၵ်းမူတ်းဢႃႈ။ ယဝ်ႉႁႃႉ ဢဝ်ၼႃႈၼႆႉ မၼ်းတေၵူဝ်ၼႃႇ ၼၼ်ႉၼႃႇ။ ၵူၺ်း မၼ်းတူတ်ႇတီႈလႂ် ႁၼ်ဝိဝ်းၼၼ်ႉၼႃႇ။ ၵႄႈၼွင်ႉႁတ်း မိုၼ်းတႃတူၺ်းဢိတ်းၼႄႇ။ ၼွင်ႉလပ်းတႃဝႆႉၵႄႈ။ ဢိူဝ်ႈ ၼွင်ႉလပ်းတႃ ၵပ်းၶဵဝ်ႈဝႆႉၵႄႈၼႃႇ။ ဢႃႇယူဝ်ႇ တၢႆပဵၼ်ၼူၵ်ႉ။ No, no, no. ၵႂႃႇၶီႇယဝ်ႉႁႄ ၸႂ်ႁိူတ်ႇ ၵူၼ်းၵေႃႉလႆႈၵူဝ်တၢႆပဵၼ်ၼူၵ်ႉၶႃႈဝႃႈၼႄႇ။ မႃးၶီႇမႃႉ။ ဢိူဝ်ႈ ပီႈၶမ်း တလၢတ်ႇၼၼ်ႉ ၼႆႉၵေႃႈမီး။ ၼႆႉၼႆႉ မၼ်းၶမ်ႈၼႃႇႁႄၵေႃႈ ပိူၼ်ႈပိၵ်ႉပႅတ်ႈႁဝ်းယဝ်ႉ တႄႉတႄႉမၼ်းၼႆႉ ၼႆႉၼႆႉၵေႃႈ ပဵၼ်တီႈလႂ်ထႅင်ႈဢၼ်ၼိုင်ႈၶႃႈဢေႃႈ မိူၼ်ၼင်ႇသူၼ်သတ်းၸိူင်ႉၼႆ။ ဢမ်ႇတၼ်းလႆႈၶဝ်ႈၵႂႃႇၵေႃႈ မႃးထၢႆႇၶႅပ်းႁၢင်ႈၵိုၵ်း တီႈၼႆႈၶဝ်ႁၢင်ႈၶိူင်ႈဝႆႉလီႁၵ်ႉၼႃႇ။ မႃးၶမ်ႈဢိတ်းၼိုင်ႈႁႄၵေႃႈ ဢမ်ႇတၼ်းလႆႈၶဝ်ႈ တီႈၼႆႈၼႆႉပႅတ်ႈယဝ်ႉ ပွၵ်ႈၼႆႉ တေၶိုၼ်းဢွၼ်ၵူႈၵေႃႉၵႂႃႇတူၺ်း ဢၼ်တၼ်းၶိုတ်းမၼ်းထႅင်ႈ။ ႁႃး ႁွင်ႉတူၺ်းထႅင်ႈၵမ်း ႁွင်ႉတူၺ်းထႅင်ႈၵမ်းၼိုင်ႈ။ မႃး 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 မႃး။ ႁႄႇလူဝ်ႇ။ ဝႃး။ တီႈလဵၼ်ႈၼမ်ႉ ၸၵၢၼ်ႉၼမ်ႉတႄႉၵေႃႈ ၼႆ ပေႃး 5 မူင်းၵေႃႈ ပိူၼ်ႈပိၵ်ႉယဝ်ႉၶႃႈဢေႃႈ။ တေၵႂႃႇၶီႇဢၼ်လူင်းၼမ်ႉ။ တၢင်ႇမဵဝ်းတႄႉၵေႃႈ ၽၼ်ပၢႆဝႃႈ ၵႂႃႇၶီႇလူင်းၼမ်ႉမႃးၵေႃႈမႃး။ တီႈၼႆႈတႄႉ ၵူၼ်းပႂ်ႉၼမ်ဢိတ်းၼိုင်ႈ လႆႈၶဝ်ႈထႅဝ်။ ၼႆႉၵေႃႈ ပဵၼ်မဵဝ်းၸႂ်ႁိုတ်ႇမိူၼ်ၵၼ် ၶီႇၼႂ်းႁိူဝ်းႁႆႈၵေႃႈ လူင်းၸွမ်းၼမ်ႉဢဝ်။ မိူဝ်ႈၵႆႈ ဝႂ်ႁဝ်းလိူဝ်တႃႇသၢမ်ၵေႃႉ ၶိုၼ်းမႃးၶီႇဢၼ်ၼႆႉ။ ၵေႃႈသုင်ဝႆႉၵၼ်ၼႃႇ။ ဢၼ်ၼႆႉ မၼ်းၸၢင်ႈၵႂႃႇၸွမ်းၵၼ် ၵူၼ်းၼမ်လႄႈ လႆႈၸႅၼ်ႇထႅဝ်ဢိတ်းၼိုင်ႈ။ ၵမ်းႁဝ်းၵေႃႈမႃးတႄႉ။ ဢူဝ်းႁူဝ်း ဝၢဝ်း ဢူဝ်းႁူဝ်း။ ၶီႇႁိူဝ်းၶႃႈ ၶီႇႁိူဝ်း တူၺ်းတၢင်းၼႃႈပုၼ်ႉ။ ၶိုၼ်ႈၵႂႃႇ။ ဢူၺ်း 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 ဢူၺ်း။ ႁိူဝ်းၼႆႉၵေႃႈ လႆႈလူင်းလၢႆလၢႆၶၵ်ႉမိူၼ်ၵၼ်ၶႃႈ။ ဢၼ်တႅမ်ႇသွင်ၵမ်းသၢမ်ၵမ်းႁႄႉၵေႃႈ ဢၼ်သုင်။ လူင်းယဝ်ႉ။ မၢင်တီႈၵေႃႈ ၶဝ်ဢဝ်ႁုၼ်လင်သေလူင်း၊ မၢင်တီႈၵေႃႈ ဢဝ်တၢင်းၼႃႈလူင်း။ တွၼ်ႈတႃႇတေမီးတီႈလႄႇႁႄႉၵေႃႈ ၸၼ်ၸႂ်ၵူၼ်းၼွၵ်ႈမိူင်းမႃးလႄႇၼႂ်းမိူင်းၶဝ်ၼၼ်ႉ ၶဝ်မေႃႁဵတ်းၼႃႇၶႃႈ။ တွၼ်ႈၼင်ႇမီးတူင်ႈၼႃးၶၢဝ်းႁိုဝ်ႉ ၶၢဝ်းၶဝ်ႈၶဵဝ်ၸိူဝ်းၼႆႉၵေႃႈ တၢင်းၵႂႃႇႁဵတ်းႁူင်းလိုဝ်ႈသဝ်းႁႄႉၵေႃႈ ယူႇၼႂ်းၵၢင်ၼႃး တွၼ်ႈတႃႇတေတူၺ်းတၢင်းႁၢင်ႈလီတူင်ႈၼႃးၸိူဝ်းၼႆႉၵွၼ်ႇၶႃႈဢေႃႈ မိူင်းၼႆႉ။ မီးလွႆဝႃႈၸိူဝ်းၼႆႉၵေႃႈ ပိူၼ်ႈဢဝ်ႁဵတ်းတီႈလႄႇႁႄႉၵေႃႈ သၢင်ႈငိုၼ်းၶႃႈ။ ပေႃးဝႃႈဢမ်ႇၸႂ်ႈတီႈသၽႃႇဝၵေႃႈ တင်ႈၸႂ်သၢင်ႈမႃးႁႂ်ႈပဵၼ်တီႈလႄႇဢဝ်။ တေၶိုၼ်းၶဝ်ႈၽင်ႇၼႆႉႁႄႉၵေႃႈ ၶိုၼ်းၵႂႃႇလူင်းၼမ်ႉၽင်ႇပုၼ်ႉ ယူႇၼိူဝ်ၼႆႉတူၺ်းႁၢင်ႈလီၵူၺ်းၼႃႇ ၸႂ်ၶိုၼ်ႈ။ ဢူၺ်း ပီႈ ဝၢဝ်း ၶႃႈ လႆႈသုမ်းၼႆႉႁေး။ တီႈၼႆႈပဵၼ်တၢတ်ႇလိုၼ်းသုတ်း ဢၼ်ႁဝ်းတေလႆႈလူင်း တေၶိုၼ်းၵႂႃႇဢွၵ်ႇထႅင်ႈတၢင်းၼိုင်ႈ။ ဝီႇတီႇဢူဝ်ႇၼႂ်းၵႅမ်ႇရႃႇႁဝ်းတဵမ်ႁႄႉၵေႃႈ ၸုမ်းတၼ်းလႆႈထၢႆႇမိူဝ်ႈလူင်းမၼ်း ဢဝ်ၾူၼ်းထၢႆႇသမ်ႉၵူဝ်ၽႃႈပႅတ်ႈ ၶီႇပွၵ်ႈၵမ်းသွင်ၵေႃႈ ဢမ်ႇၶႂ်ႈႁတ်းယဝ်ႉ။ ၼႅတ်ႈဢဝ်ၾူၼ်းသႂ်ႇထူင်တီႈ သဵပ်ႇမႅၵ်ႉ ႁၵ်းပေႃးႁၵ်းမေႃႈ ယဝ်ႉပႅတ်ႈ 875 ၺႃးၶီႇႁိူဝ်းတူၵ်းၵႃႈပႅတ်ႈႁေယဝ်ႉ။ ၶိူင်ႈလဵၼ်ႈၵူႈဢၼ် တေမီးၵႃႈလဵၼ်ႈ 50-60 ငိုၼ်းထႆး တေႃႇၼိုင်ႈၵေႃႉ။ ၶႂ်ႈလဵၼ်ႈၸၢမ်းတူၺ်းၶိူင်ႈဢၼ်လႂ်ၵေႃႈ ၵႂႃႇသိုဝ်ႉတူဝ်တီႈၼႃႈၶိူင်ႈမၼ်းလႆႈၵမ်းလဵဝ်။ ပီႈလႅင်းလႅတ်ႇဝႃႈ မၼ်းၶႂ်ႈၶိုင်မဝ်းဝႆႉၼႆဝႃႈ ဢၵျွင်းဝႃႈ ၸိူဝ်းႁဝ်းတမ်ႇပႆႇလႆႈၵိၼ်ၶဝ်ႈၼႆ လႄႇတင်းဝၼ်း။ ပေႃးဝႃႈၶႂ်ႈမႃးလႄႇတီႈၼႆႈ လၢတ်ႈၶဝ်ႈတီႈၼႂ်းၵူးၵိူဝ်ႇဝႃႈ သူၼ်သယၢမ်းၼႆၵေႃႈလႆႈယဝ်ႉၶႃႈ။ တီႈၼႆႈတေမီးတီႈၼႂ်းၶဵတ်ႇၶၼ်ၼႃႈယၢဝ်း။ ၼင်ႈလူတ်ႉၾႆးၾႃႉမႃးလူင်းတီႈ ရၢတ်ႉၶျယူဝ်းထိၼ်းႁႄႉၵေႃႈ ၶိုၼ်းၶီႇတႅၵ်ႉသီႇမႃးၵေႃႈလႆႈ ဢမ်ႇၵႆတီႈၼၼ်ႈ။ ၵၢင်ၶမ်ႈၸိူင်ႉၼႆ တၢင်းၾႆးမၼ်းႁႄႉႁၢင်ႈလီၼႃႇ။ ၵႂႃႇၵိၼ်ၶဝ်ႈသွႆးလွင်တွင်ႉၼႆၶႃႈဝႃႈၼႆႁိုဝ်။ တူၺ်းလေႃႇ လွင်တွင်ႉလီလီငၢမ်းငၢမ်းမႃးဝႃႈၼႆ။ ၼိုင်ႈၵေႃႉၼိုင်ႈဢိတ်း။ တၢမ်းၵိၼ်တူၺ်း ၶွင်ဝၢၼ်ၵႂႃႇသင်ႇထႅင်ႈ။ ဢဝ်ၼမ်ႉလမ်ၽိတ်ႉၶႃႈ။ မၼ်းၼမ်ႉတူၵ်း။ ဢေႃႈ။ မၼ်းၼိူဝ်ႉဝူဝ်းမႃး။ ပဵၼ်ၵူၼ်းတွင်ႉမႆႈ ၶဝ်ႈလႆႈၵမ်းလဵဝ်ဝႆႉၼၼ်ႉၼႄႇ။ ၶဝ်ႈသွႆးၼႆႉႁိုဝ် မူတ်းယဝ်ႉၼႃႇ။ ဝၢၼ်ယဝ်ႉၼႃႇ ဢဝ်ႁႃႉၼႃႇ။ ၽိသဵတ်ႇ။ ၽိသဵတ်ႇ။ ၵိၼ်ဢိမ်ႇတွင်ႉဢိမ်ႇသႆႈႁေၵေႃႈ ၶႂ်ႈၵႂႃႇတၢင်းလႂ်ၵေႃႈလႆႈယဝ်ႉၵမ်းၼႆႉ။ ဢၼ်ၼႆႉပဵၼ်ဢၼ်ႁဝ်းၶဝ်ႈမႃးထၢႆႇၶႅပ်းႁၢင်ႈမိူဝ်ႈၸဝ်ႉၼၼ်ႉၶႃႈၼႃႇ။ ၵၢင်ၶမ်ႈၾႆးလႅင်းႁေၵေႃႈ တၢင်းႁၢင်ႈလီ မၼ်းႁၢင်ႈလီၵႂႃႇထႅင်ႈမဵဝ်းၼိုင်ႈ။ ဢမ်ႇသုၵ်ႉသၵ်ႉသေဢိတ်း ၵတ်းၵတ်းယဵၼ်ယဵၼ် တီႈလႄႇမၼ်းၵေႃႈ သၢင်းသၢင်းလၢင်းလၢင်း ႁၢင်ႈလီၼႃႇ။ ဢလၢင်းတႃႇၵေႃႇသၢင်ႈမၼ်းၵေႃႈ တေသဵင်ႈပဵၼ်ၵႃႈႁိုဝ်ၵွၼ်ႇၼႆ။ ၵၢင်ဝၼ်းၵေႃႈ ထၢႆႇႁၢင်ႈလီ၊ ၵၢင်ၶမ်ႈၼိုင်ႈၶႅၼ်း ထၢႆႇႁၢင်ႈလီ။ တႃႇလႆႈပၢႆးႁူႉမႂ်ႇမႂ်ႇ ယႃႇလိုမ်းဢွၵ်ႇလႄႇ ၶၢဝ်းယၢမ်းဝၼ်းလိုဝ်ႈၵၼ်ၶႃႈ။ ဢွၵ်ႇလႄႇမိူဝ်ႈဢႃႇယုတိုၵ်ႉၼုမ်ႇလႄႈ တင်းဢႃႇယုထဝ်ႈမႃး ၸင်ႇၵွႆႈလႄႇၼႆႉ ဢယသႃႇမၼ်းဢမ်ႇမိူၼ်ၵၼ်။ ပီႈၶမ်းဢိင်တႄႉ မႃးဢၢပ်ႇၼမ်ႉႁေ လပ်းပႅတ်ႈယဝ်ႉဝႃႈ တူဝ်လဵၵ်ႉလဵၵ်ႉဢွၼ်ႇၵႄႈ။ လွင်ႈဢူၵ်းႁၵ်းၼႆႉ ပေႃးဝႃႈႁဝ်းတင်းတိုၵ်ႉမီးတၢင်းႁၵ်ႉယူႇၼႆ ၵမ်ႈၼမ်ၵမ်ႈဢေႇ မၼ်းတိုၼ်းယၢမ်ႈၺႃးၵၼ်ၵူႈၵေႃႉ။ ၵူႈလွင်ႈမၼ်းတိုၼ်းမီးလွင်ႈတၢင်း သင်ႁဝ်းပႆၸွမ်းၵၼ်ဢမ်ႇလွတ်ႈ ၽႄတၢင်းၵၼ်မိူဝ်ႈၼုမ်ႇၼႆႉလီသေ ၽႄတၢင်း တၢင်းၵၼ်မိူဝ်ႈထဝ်ႈ ၽႂ်ၵေႃႈတေမီးၶၢဝ်းယၢမ်းၼမ် တွၼ်ႈတႃႇတေပူၵ်းတင်ႈၽဝၸဝ်ႈၵဝ်ႇ။ လုမ်းလႃးၼႃႈတႃလူၺ်ႈ ဢႅတ်ႉသ်မွၼ်း။ တေၼွၼ်းၵေႃႈ မႃးၵိၼ်ယႃႁူဝ်လိူၼ်ၼၢင်းယိင်း 2 မဵတ်ႉ။ ႁူဝ်လိူၼ်မႃး တွင်ႉၸဵပ်း ဢမ်ႇၼၼ် လိူတ်ႈႁႄႈ ၸိူဝ်းတူၵ်းလုၵ်ႈလႄႈ လိူတ်ႈတူႇလိူတ်ႈၼဝ်ႈ ဢမ်ႇလူင်းမူတ်းဝႃႈၸိူင်ႉၼႆ။ ဢမ်ႇၼၼ် ၵိၼ်ယႃႁႄႉလုၵ်ႈ ႁိုင်သေၼၢၼ်းမီးလုၵ်ႈ။ ယႃႁူဝ်လိူၼ်ၼႆႉ ၸွႆႈပၼ်ၶႅမ်ႉတႄႉတႄႉၶႃႈ။ ၼႆႉၵေႃႈပဵၼ်ၶရိမ်းတႃတူဝ် ဢၼ်ၶႃႈၸႂ်ႉဝႆႉ ၸိုမ်းၶဝ်ႈ ၽိဝ်ၼိူဝ်ႉၼင်ႁဝ်းလႆႈၶႅမ်ႉၼႃႇ။ ၶူဝ်းၵူႈဢၼ်ၶႃႈၸႂ်ႉၼႆႉ တေပဵၼ်မႄႈၶုၼ်မေႃ သိတ်ႉထဝီ ၵဵတ်ႉၶျဝၼ်းၼၼ်ႉ ဢၼ်သုတ်းၸၼ်ႉပၢႆးမေႃ ၸုမ်ႈၶူးပႃႇရၵူႇ။ ၸႂ်ႉတိုဝ်းယဝ်ႉ ၵျိူၵ်ႈၸပ်းၶၢႆပႃး။ ၶႂ်ႈသိုဝ်ႉၸႂ်ႉတိုဝ်းသေဢမ်ႇဝႃႈ ၶႂ်ႈၶၢႆသေဢမ်ႇဝႃႈ ယိၼ်းလီၼႄႉၼမ်းပၼ်ၶႃႈ။ 2 မူင်းၶိုင်ႈၵၢင်ၼႂ် ပီႈၶမ်းဢိင်တႄႉ လပ်းသေၵေႃႈ ၾၼ်ၵႂႃႇထိုင်မိူင်းလႂ်ၵေႃႈဢမ်ႇႁူႉယဝ်ႉ။ ၸင်ႇၵွႆႈၶိုၼ်းထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈၶႃႈ။